ပေႃးဢိတ်ႇသရေးၼႆႉ မီးၽူႈၶဵၼ်ဢဝ်ၼႆ ဢိတ်ႇသရေးၼႆႉ တေဢမ်ႇၵႂႃႇထွမ်ႇဢမေႇရိၵၢၼ်ႇတႄႉတႄႉ တေဢမ်ႇႁဵတ်းၸွမ်းၼင်ႇဢမေႇရိၵၢၼ်ႇၶႂ်ႈပဵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸုမ်းၸိူဝ်းဢၼ်ဢမေႇရိၵၢၼ်ႇၶဝ်မၵ်းဝႃႈပဵၼ်ၽူႈၵေႃႇၵၢၼ်ႁၢႆႉၼၼ်ႉ ဢမေႇရိၵၢၼ်ႇၵေႃႈ ဢမ်ႇၵႂႃႇတိုၵ်းၶဝ်ဢႃႉ ၼႃႇ ဢမ်ႇၵႂႃႇတိုၵ်းၶဝ်ဢႃႉ။ ပေႃးဢမ်ႇၵႂႃႇတိုၵ်းၶဝ်ၵေႃႈ ၶဝ်ၵေႃႈဢမ်ႇတိုၵ်းဢမေႇရိၵၢၼ်ႇ ဢမေႇရိၵၢၼ်ႇၵေႃႈဢမ်ႇလႆႈသဵင်ႈၵွင်ႈၵၢင်ႇသင်။ ၵူၺ်းၵႃႈ ဢိတ်ႇသရေးၼႆႉ လူဝ်ႇၶိူင်ႈၵွင်ႈၵၢင်ႇဢဝ်တိၵ်းတိၵ်း တွၼ်ႈတႃႇတေၵႂႃႇတိုၵ်းၶဝ်သေၼႆႉ ၵမ်းၼႆႉ ဢမေႇရိၵၢၼ်ႇၼႆႉၵေႃႈ တေလႆႈၶၢႆၶိူင်ႈၵွင်ႈၵၢင်ႇပၼ်တီႈဢိတ်ႇသရေး။ ယွၼ်ႉပိူဝ်ႈဢိတ်ႇသရေးၼႆႉ မီးၽူႈၶဵၼ်ၶႃႈၼႃႇ။ ၵမ်းၼႆႉ ပေႃးဝႃႈဢိတ်ႇသရေးမီးၽူႈၶဵၼ်ၼႆ တႃႇတေၵႂႃႇႁႄႉႁၢမ်ႈဢိတ်ႇသရေး ဝၼ်းတၢင်းၼႃႈၼႆႉ မၼ်းၵေႃႈဢမ်ႇၵူဝ်ဢမေႇရိၵၢၼ်ႇၼေႃႈၼႃႇ၊ မၼ်းၵေႃႈတေဢမ်ႇသၢင်ႈၵိၼ်ဢမေႇရိၵၢၼ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပွႆႇႁႂ်ႈမၼ်းယူႇဝႆႉၸိူင်ႉၼၼ် ႁႂ်ႈဢိတ်ႇသရေးၼႆႉ တိုၵ်ႉလူဝ်ႇတၢင်းမုင်ႈမွင်း၊ ႁႂ်ႈဢိတ်ႇသရေးၼႆႉ တိုၵ်ႉၸႂ်ယႂ်ႇဢမေႇရိၵၢၼ်ႇ၊ တိုၵ်ႉလူဝ်ႇလႆႈတၢင်းပိုင်ႈဢိင်တီႈဢမေႇရိၵၢၼ်ႇ။ ၸင်ႇဝႃႈ ဝၼ်းမိူဝ်ႈလဵဝ်ၼႆႉ ၽၢႆႇလႂ်ၵေႃႈ ဢမေႇရိၵၢၼ်ႇၼႆႉ မၼ်းၵေႃႈလွၵ်ႉဝႆႉၸိူင်ႉၼႆ။ ၵမ်းၼႆႉ ပေႃးဝႃႈဝၼ်းတၢင်းၼႃႈမႃး ဢိတ်ႇသရေးၶဝ် လႄႈတင်းသႃႇဢူႇၶဝ် ႁူမ်ႈမိုဝ်းၵၼ်ၼႆ ႁႅင်းယႂ်ႇယဝ်ႉ။ ပေႃးႁဵတ်းၸိူင်ႉၼၼ်ၼႃႇ ၶဝ်ၵေႃႈတေဢမ်ႇထွမ်ႇဢမေႇရိၵၢၼ်ႇၼႃႇ၊ ၶဝ်ၵေႃႈတေဢမ်ႇပေႃးထွမ်ႇဢမေႇရိၵၢၼ်ႇ။ ဢမေႇရိၵၢၼ်ႇသမ်ႉ တေႁိုဝ်လႄႈ ႁဵတ်းႁႂ်ႈၶဝ်ထွမ်ႇဢမေႇရိၵၢၼ်ႇလႆႈလႃႇ ၶဝ်ၸိူဝ်းၼႆႉၼႆႉ ဢမေႇရိၵၢၼ်ႇၼႆႉ တေၶိုၼ်းမႃးၸွႆႈဢီႇရၢၼ်ႇၼႃႇ။ သုၼ်ႇၼိုင်ႈၼႆႉ ၸွႆႈဢီႇရၢၼ်ႇ ႁႂ်ႈဢီႇရၢၼ်ႇၼႆႉ မီးငိုၼ်းၼႆႉ သၢင်ႈၶိူင်ႈၵွင်ႈၵၢင်ႇ။ ပေႃးဝႃႈဢီႇရၢၼ်ႇၼႆႉ ၵႅၼ်ႇၶႅင်ၼႆ သႃႇဢူႇၼႆႉၵေႃႈ တိုၵ်ႉမီးလွင်ႈမႆႈၸႂ်ဢႃႉ တိုၼ်းတေလႅၼ်ႈႁႃဢမေႇရိၵၢၼ်ႇၵေႃႈ။ ပေႃးဝႃႈဢီႇရၢၼ်ႇၼႆႉ တိုၵ်ႉၵႅၼ်ႇၶႅင်ယူႇ ဢိတ်ႇသရေးၵေႃႈ တိုၼ်းလူဝ်ႇမီးငိုၼ်းၼႆႉ ၵႂႃႇသိုဝ်ႉၶိူင်ႈၵွင်ႈၵၢင်ႇ သိုဝ်ႉၶိူင်ႈမိၼ်တီႈဢမေႇရိၵၢၼ်ႇၵေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢီႇရၢၼ်ႇၵေႃႈလီ ယဝ်ႉၵေႃႈ ႁူႇတီႇ ႁူႇတီႇ ဢမ်ႇၸႂ်ႈ သႃႇဢူႇၼေႃႈ၊ သႃႇဢူႇ ယဝ်ႉၵေႃႈ ဢိတ်ႇသရေးၼႆႉ သၢမ်မိူင်းၼႆႉ ၼႄႈၼွၼ်းဢႃႉ ၶဝ်ၼႆႉ ဢၼ်ပဵၼ်ဢိတ်ႇသရေးလႄႈ သႃႇဢူႇၼႆႉ ဢမ်ႇၸႂ်ႈတႆးၵေႃႉၵၼ်တႄႉတႄႉ၊ ၵူၺ်းၵႃႈဝႃႈ ၶဝ်ဢမ်ႇတိုၵ်းၵၼ်ၼႃႇ၊ ၵူၺ်းၵႃႈဝႃႈ ဢီႇရၢၼ်ႇၼႆႉ ယူႇၼႂ်းၵႄႈၶႃႈၼႃႇ၊ ဢီႇရၢၼ်ႇၼႆႉ ယူႇၼႂ်းၵႄႈၶဝ်ၼႆႉ ဢီႇရၢၼ်ႇၼႆႉ သႃႇဢူႇၵေႃႈ မၼ်းလူဝ်ႇတိုၵ်းၼႃႇ၊ ၵမ်းၼႆႉ ဢိတ်ႇသရေးၵေႃႈ မၼ်းလူဝ်ႇတိုၵ်း၊ ၵမ်းၼႆႉ ဢမေႇရိၵၢၼ်ႇၶဝ်ဝႃႈ ယႃႇပေၵႂႃႇၸွႆႈႁႃးမၢတ်ႉလႄႈ ႁူႇတီႇ ယဝ်ႉၵေႃႈ ႁိတ်ႉပူဝ်ႇလႃႉ ယႃႇပေၵႂႃႇၸွႆႈၼႆ။ ပေႃးဢမ်ႇၵႂႃႇၸွႆႈၼႆၵေႃႈ ပွင်ႇဝႃႈ တတ်းပႅတ်ႈ ၼဵပ်ႉငႃးၶွင်ဢီႇရၢၼ်ႇၼေႃႈ၊ ယွၼ်ႉပိူဝ်ႈဢီႇရၢၼ်ႇၼၼ်ႉ တေဢမ်ႇမီးတူဝ်တႅၼ်းၼေႃႈ။ ၵမ်းၼႆႉ ပေႃးဢီႇရၢၼ်ႇၼၼ်ႉ ဢမ်ႇမီးတူဝ်တႅၼ်းၼေႃႈၼႆ မၼ်းၵေႃႈတေလႅၼ်ႈႁႃၽႂ်၊ မၼ်းၵေႃႈတေလႅၼ်ႈႁႃဢမေႇရိၵၢၼ်ႇ၊ တေပိုတ်ႇၾႆးၶဵဝ်ပၼ်ဢမေႇရိၵၢၼ်ႇ မႃးလူင်းတိုၼ်းလၢင်းၼႂ်းမၼ်း၊ မၼ်းၵေႃႈတေၵႂႃႇလူင်းၼႂ်းတိုၼ်းလၢင်းၼႂ်းမိူင်းဢမေႇရိၵၢၼ်ႇ။ ၵူၺ်းၵႃႈ ဢီႇရၢၼ်ႇတေလႆႈႁဵတ်းၸွမ်းဢမေႇရိၵၢၼ်ႇ။ ပွင်ႇဝႃႈ ဢမေႇရိၵၢၼ်ႇၼႆႉ လဵင်ႉဝႆႉၵူႈၽၢႆႇၼႆၼႃႇ။ ဢၼ်ဝႆႉပဵၼ်ၽူႈၶဵၼ်ၵေႃႈ ဢမ်ႇပဵၼ်ၽူႈၶဵၼ်တႄႉတႄႉ၊ ၼင်ႇႁိုဝ်ၽူႈၶဵၼ်ၼၼ်ႉ တေၵူဝ်မၼ်းၼႆ မၼ်းပွႆႇႁႂ်ႈသႃႇဢူႇမီးႁႅင်း၊ ပွႆႇႁႂ်ႈဢိတ်ႇသရေးၼႆႉမီးႁႅင်းၼႃႇ၊ မွၵ်ႈႁဵတ်းႁႂ်ႈၽူႈၶဵၼ် မိူၼ်ၸိူင်ႉၼင်ႇဢီႇရၢၼ်ႇၼၼ်ႉၵူဝ်ၼႃႇ။ ဢၼ်ၼႆႉ လွၵ်းလၢႆးလဵၼ်ႈၶွင်ဢမေႇရိၵၢၼ်ႇၶႃႈၼႃႇ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းငဝ်းလၢႆးၼႆႉယဝ်ႉၼၼ်ႉၼႆ တႃႇဝႃႈမိူင်းလဵၵ်ႉလဵၵ်ႉၼၼ်ႉ တေလွတ်ႈဢွၵ်ႇလႆႈ တႂ်ႈၵႃႈမိုဝ်းမႁႃႇဢမ်းၼၢတ်ႈၼၼ်ႉ မၼ်းငၢႆႈၼႃႇ။ လိူဝ်သေဝႃႈ မိူင်းလုၵ်ႈၼၼ်ႉ မၼ်းၽွမ်ႉၵၼ်ၼႆ ၺႃးၽူႈၼမ်းတီႈလီႁေ ၵူၼ်းမိူင်းမၼ်း ဢွမ်လွမ်ၽွမ်ႉသဵင်ပဵင်းပၢၵ်ႇၵၼ်ၼႆ ၽူႈၼမ်းမၼ်းၵေႃႈ လႆႈၸႂ်ၵူၼ်းမိူင်းႁေ မိူင်းလုၵ်ႈၼၼ်ႉၵေႃႈ တေၸၢင်ႈဢဝ်ဝၢၼ်ႈမိူင်းမၼ်း ၶိုၼ်ႈယႂ်ႇလႆႈၼႃႇ။ ႁဝ်းၶႃႈယူႇလူတႅၵ်ႈမၼ်း မိူၼ်ၸိူင်ႉၼင်ႇ ဢိတ်ႇသရေးၶဝ်ၼႆႉ တွၼ်ႈတႃႇမိူင်းၶဝ်ၼႆႉ ၵူၼ်းမိူင်းၶဝ်ၼႆႉ ၶဝ်ၽူႈၼမ်းၶဝ်ၼႆႉ လႆႈဝႃႈပဵၼ်ၽူႈၼမ်းတီႈလီဢႃႉ။ ၵမ်းၼႆႉ မိူၼ်ၸိူင်ႉၼင်ႇမိူင်းသႃႇဢူႇ ၶဝ်ၵေႃႈပဵၼ်ၺႃးၽူႈၼမ်းတီႈလီဢႃႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ၼႂ်းမိူင်းၶဝ်ၵေႃႈ ၶိုၼ်ႈယႂ်ႇဢႃႉၼႃႇ။ တေႃႇႁႂ်ႈၶဝ်ပဵၼ်ၶိူင်ႈမိုဝ်းတၢင်းၵၢၼ်မိူင်းပိူၼ်ႈၼႆသေတႃႉၵေႃႈ ၶဝ်ၼႆႉၵေႃႈ သမ်ႉမီးၺၢၼ်ႇပိင်ႇၺႃႇထႅင်ႈၼႆၵေႃႈ ဢမ်ႇယွမ်းတူၵ်းပဵၼ်ၶိူင်ႈမိုဝ်းၼႃႇ၊ ဢမ်ႇယွမ်းတူၵ်းပဵၼ်ၶိူင်ႈမိုဝ်းဢမေႇရိၵၢၼ်ႇလၢႆလၢႆ သႃႇဢူႇၼႆႉၶႃႈၼႃႇ။ ပေႃးထုၵ်ႇလီလႆႈ ဝၢႆႇၼႃႈ ပဵၼ်ၽူႈၶဵၼ်ၵၼ်တင်းဢမေႇရိၵၢၼ်ႇၵေႃႈ မၼ်းၸၢင်ႈႁဵတ်းလႆႈ ယွၼ်ႉပိူဝ်ႈ မၼ်းမီးၶႄႇ မီးရတ်ႉသျႃး ယဝ်ႉၵေႃႈ မီးဢႃႇၾရိၵႃႇတႂ်ႈၼေႃႈ။ ၸိူဝ်းၼႆႉၵေႃႈ တေၸၢင်ႈမႃးၼုၼ်ႁႅင်းပၼ်ဢီႇရၢၼ်ႇ တေၸၢင်ႈမႃးၼုၼ်ႁႅင်းပၼ်သႃႇဢူႇၼႃႇ။ ဢၼ်ၼႆႉ လွၵ်းလၢႆးလဵၼ်ႈၶွင်သႃႇဢူႇၶဝ်။ မိူဝ်ႈလဵဝ်ၼႆႉ ဢီႇရၢၼ်ႇၼႆႉတႄႉ မၼ်းၼႄႈၼွၼ်းၼေႃႈ၊ ဢီႇရၢၼ်ႇၼႆႉတႄႉ ထုၵ်ႇၺႃးဝူင်းလေႃႉမႃးၼႃႇ၊ ထုၵ်ႇၺႃးဝူင်းလေႃႉမႃး။ မိူၼ်ၸိူင်ႉရတ်ႉသျႃးတေမႃးၸွႆႈ မၼ်းၵေႃႈဢမ်ႇၸၢင်ႈမႃးၸွႆႈတႄႉတႄႉ၊ ၶႄႇတေမႃးၸွႆႈ မၼ်းၵေႃႈဢမ်ႇၸၢင်ႈမႃးၸွႆႈတႄႉတႄႉ။ ပေႃးၶႄႇလႄႈရတ်ႉသျႃးလႆႈၶဝ်ႈမႃးၸွႆႈဢီႇရၢၼ်ႇ ဢီႇရၢၼ်ႇယိုဝ်းသႂ်ႇမိူင်းလႂ်မိူင်းၼိုင်ႈၼၼ်ႉၼႆ ပွင်ႇဝႃႈပဵၼ်ပၢင်တိုၵ်းလူင်လုမ်ႈၾႃႉပွၵ်ႈၵမ်းသၢမ်ဢႃႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းသၢႆတႃမိူင်းယႂ်ႇ မိူင်းမႁႃႇဢမ်းၼၢတ်ႈၸိူဝ်းၼၼ်ႉၼႆႉ ၶဝ်ဢမ်ႇၶႂ်ႈမၼ်းၵိူတ်ႇၶိုၼ်ႈ လွင်ႈပၢင်တိုၵ်းၼိဝ်းၶလီးယႃး၊ ဢမ်ႇၶႂ်ႈမၼ်းၵိူတ်ႇၶိုၼ်ႈ ပၢင်တိုၵ်းလုမ်ႈၾႃႉပွၵ်ႈၵမ်းသၢမ်။ ယွၼ်ႉပိူဝ်ႈၼႆ ၶဝ်ၼႆႉ တွမ်သင်ၶဝ်မီးဝႆႉယူႇယဝ်ႉ၊ ဢမ်ႇဝႃႈဢမ်းၼၢတ်ႈၼႆႉ ဢမ်ႇဝႃႈငိုၼ်းၶမ်းၼႆႉ ဢမ်ႇဝႃႈၸိုင်ႈမိူင်းဢၼ်ၶိုၼ်ႈယႂ်ႇၼႆႉ ၶဝ်မီးဝႆႉမူတ်းဢႃႉၼႃႇ။ ၶဝ်ၵေႃႈဢမ်ႇၶႂ်ႈမၼ်းၵိူတ်ႇပဵၼ် ပၢင်တိုၵ်းလူင်လုမ်ႈၾႃႉပွၵ်ႈၵမ်းသၢမ်လႆႈ။ ယွၼ်ႉပိူဝ်ႈပၢင်တိုၵ်းလူင်လုမ်ႈၾႃႉပွၵ်ႈၵမ်းသၢမ်ၼႆႉ မၼ်းပဵၼ်ဢၼ်မႁႃႇဢမ်းၼၢတ်ႈၶဝ်ၵူဝ်တႄႉတႄႉ။ ယွၼ်ႉပိူဝ်ႈႁႃႉၼႆ မၼ်းၸၢင်ႈႁဵတ်းႁႂ်ႈ ၶႃႈလၢင်ႉၵၼ် ႁၢႆလၢႆၵႂႃႇ တင်းၼမ်တင်းလၢႆၼၼ်ႉၶႃႈၼေႃႈ၊ ၼပ်ႉပဵၼ်သႅၼ်ပဵၼ်လၢၼ်ႉၵေႃႉမၼ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၽႂ် သင်ဝႃႈရတ်ႉသျႃးလႄႈဢမေႇရိၵၢၼ်ႇၼႆႉ မၼ်းၵေႃႈပဵၼ်ပၢင်တိုၵ်းၼိဝ်းၶလီးယႃး။ ပေႃးဝႃႈ သင်ဝႃႈဢီႇရၢၼ်ႇလႄႈဢမေႇရိၵၢၼ်ႇမၢင်ႉၵၼ်ၼႆၵေႃႈ ရတ်ႉသျႃးၶဝ် ၶႄႇၶဝ် လူဝ်ႇလႆႈမႃးၸွႆႈဢီႇရၢၼ်ႇၼေႃႈ၊ ဢိတ်ႇသရေးၶဝ်ၸိူဝ်းၼႆႉၵေႃႈ တေလႆႈၵႂႃႇၸွႆႈဢမေႇရိၵၢၼ်ႇၼေႃႈ၊ ၼၼ်ႉၵေႃႈ တေၸၢင်ႈယဵၼ်းပဵၼ်ပၢင်တိုၵ်းလူင်လုမ်ႈၾႃႉ။ ယွၼ်ႉပိူဝ်ႈၼႆ မိူဝ်ႈလဵဝ်ၼႆႉ ပေႃးမၼ်းတေၵိူတ်ႇၶိုၼ်ႈပၢင်တိုၵ်းလုမ်ႈၾႃႉၼႆ ၶဝ်ႁႃတၢင်းထွႆမၼ်းၼေႃႈၼႃႇ၊ ၶဝ်ႁႃတၢင်းထွႆမၼ်းၼေႃႈ။ ဢဝ်ဝႃႈ လွၵ်းလၢႆးလဵၼ်ႈၵၢၼ်မိူင်းၶွင်မႁႃႇဢမ်းၼၢတ်ႈၶဝ်ၼၼ်ႉၼႆႉ ၶဝ်ႁၼ်မိူင်းလဵၵ်ႉမိူင်းလွၵ်ႉၼၼ်ႉ ပဵၼ်ယိူဝ်ႇၼႃႇ၊ ပဵၼ်ယိူဝ်ႇၵေႃႈ ပေႃးႁဵတ်းၸွမ်းၶဝ်ၵေႃႈ လႆႈၵိၼ်လီၼုင်ႈလိူင်ႇၼႃႇ။ လူင်ပွင်ၸိုင်ႈယေႇမႅၼ်ႇၼႃႇ လူင်ပွင်ၸိုင်ႈယေႇမႅၼ်ႇၼေႃႈ ၶိုၼ်းမႃးမၢင်ႇႁူႇတီႇၼႃႇ။ ၵမ်းၼႆႉ ဢမေႇရိၵၢၼ်ႇသမ်ႉ ၶိုၼ်းပၼ်ႁႅင်းဢိတ်ႇသရေး၊ ဢိတ်ႇသရေးၼႆႉ မၢင်ႇႁိတ်ႉပူဝ်ႇလႃႉ မၢင်ႇႁႃႇမၢတ်ႉ ၶိုၼ်းၵႂႃႇမၢင်ႇႁူႇတီႇ။ ပွင်ႇဝႃႈ လၢႆးလႂ်ၵေႃႈ လၢႆးလႂ်မၼ်းၼၼ်ႉ မၼ်းတူၵ်းသႂ်ႇမိူင်းဢမေႇရိၵၢၼ်ႇ ၵူႈၽၢႆႇၽၢႆႇၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ၵႂႃႇႁဵတ်းၵေႃႉၽႂ်ထႅင်ႈလႃႇၼႆ ဢီးယိပ်ႉ ၵႃႇတႃႇ ၸေႃးတႅၼ်း ၼေႃႈ ၸိူဝ်းၼႆႉၵေႃႈ မၼ်းတေၵႂႃႇႁဵတ်းၵေႃႉထႅင်ႈၼႃႇ။ တွၼ်ႈတႃႇသင်လႃႇၼႆ မိူၼ်ၸိူင်ႉၼင်ႇ ဢီးယိပ်ႉၶဝ် ၵႃႇတႃႇၶဝ် ၸေႃးတႅၼ်းၶဝ် ၸိူဝ်းၼႆႉ ၶဝ်ၼႆႉ ဢမ်ႇယူႇၽၢႆႇလႂ်ဢႃႈ ယွမ်းယူႇပဵၼ်ၵၢင်ၼႃႇ။ ဢမေႇရိၵၢၼ်ႇၵေႃႈႁဵတ်းၵေႃႉ ဢိတ်ႇသရေးၶဝ်ၵေႃႈႁဵတ်းၵေႃႉ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၸိူဝ်းၼၼ်ႉၵေႃႈႁဵတ်းၵေႃႉ ၶဝ်ၸိူဝ်းၼႆႉ ယွမ်းပဵၼ်ၵၢင် ဢမ်ႇယွမ်းၸပ်းၽၢၵ်ႇၽၢႆႇလႂ်ၽၢႆႇၼိုင်ႈ ၵူၺ်းၵႃႈ ၽွမ်ႉတႃႇတေပိုတ်ႇၵၢၼ်ၵႃႉၵၢၼ်ၶၢႆတေႃႇၵူႈၽၢႆႇ။ ၵမ်းၼႆႉ ဢမေႇရိၵၢၼ်ႇၵေႃႈ တေၵႂႃႇထႅင်ႈၼႃႇ ၵႂႃႇဢုပ်ႇၵႂႃႇဢူဝ်း ႁႂ်ႈပေႃးလႆႈၶၢႆၶိူင်ႈၵွင်ႈၵၢင်ႇမၼ်းလီလီၵူၺ်း တွၼ်ႈတႃႇဢမေႇရိၵၢၼ်ႇၼႆႉၼႃႇ။ ယွၼ်ႉပိူဝ်ႈ မိူင်းၶွင်မၼ်းၼႆႉ မၼ်းပဵၼ်မိူင်းၶၢႆပိင်ႇၺႃႇၼႃႇ ၶိူင်ႈမိၼ်ၼႆႉ လူတ်ႉထၢင်ႇ ၵႃးတိုၵ်းၼႆႉ ဢၼ်မၼ်းတေၶၢႆၼႆႉ မိူၼ်ၸိူင်ႉၼင်ႇ မိူင်းသူလူဝ်ႇလူင်းတိုၼ်းလၢင်းၶူင်းသၢင်ႈ တႃႇတေပူၵ်းပွင်ဝၢၼ်ႈမိူင်းသူၼႆႉၼႃႇ ဢမေႇရိၵၢၼ်ႇၵေႃႈ တေလႆႈၵႂႃႇလူင်းထႅင်ႈ။ ဢၼ်ၼႆႉပဵၼ်လွၵ်းလၢႆးလႆႈၶွင်ဢမေႇရိၵၢၼ်ႇ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ပေႃးမၼ်းလႆႈၸိူင်ႉၼႆဢႃႈ တၢင်းတႃဝၼ်းဢွၵ်ႇၵၢင်ၼႆႉ မီးပၼ်ႁႃ မၼ်းငူပ်ႉငီႉလႆႈၵူႈၽၢႆႇဢဝ်ၼႆ မၼ်းလူဝ်ႇတိုၵ်းဢဝ် မၼ်းလူဝ်ႇၶၢႆၶိူင်ႈၵွင်ႈၵၢင်ႇမၼ်းၼႆႉ ႁႂ်ႈပိူၼ်ႈတိုၵ်းတႅၼ်းမၼ်းၵေႃႈ ပေႃးမၼ်းလႆႈမႃးၸိူင်ႉၼႆၼႃႇ။ ၵမ်းၼႆႉ မၼ်းတေမႃးတၢင်းလႂ်လႃႇၼႆ မၼ်းတေမႃးၼႂ်းၵုၼ်ဢေးသျႃးလူင်ႁဝ်းၶႃႈၼႆႉၼႃႇ။ ဢေးသျႃးၼႆႉ မၼ်းတေမႃးပၼ်ၽႂ်လႃႇၼႆ ၼိုင်ႈၼႆႉ မႃးႁႃၵဝ်းလီတႂ်ႈၼႃႇ။ ပေႃးဝႃႈ ၵဝ်းလီတႂ်ႈလႄႈ ၵဝ်းလီၼိူဝ် ၶဵင်ႈၶႅင်ၵၼ် သိုၵ်းတေႃႇၵၼ်ၵေႃႈ ၵဝ်းလီတႂ်ႈၼၼ်ႉ လူဝ်ႇၶိူင်ႈၵွင်ႈၵၢင်ႇ တင်းၼမ်တင်းလၢႆ တႃႇတေၶဵင်ႇတႃႉတေႃႇၵဝ်းလီၼိူဝ် ယွၼ်ႉပိူဝ်ႈ ၵဝ်းလီၼိူဝ်မီးၼိဝ်းၶလီးယႃး။ ဢၼ်ၼၼ်ႉၵေႃႈ ၵႃႈတေလႆႈဢဝ်ငိုၼ်းဢဝ်ၶမ်းမၼ်းၼၼ်ႉ ၵႂႃႇလႅၵ်ႈမႃးၼႃႇ လူတ်ႉထၢင်ႇ ၵႃးတိုၵ်းၼႆႉၼႃႇ ၶီႇပၼႃးဝုတ်ႉၼႆႉ ၶိူင်ႈမိၼ်ၼႆႉ ၵေႃႈတေလႆႈႁႃဢမေႇရိၵၢၼ်ႇၼႃႇ မၼ်းၵေႃႈမႃးၶၢႆတၢင်းဢေးသျႃးၼႆႉထႅင်ႈ။ ၵမ်းၼႆႉ ၵျပၢၼ်ႇ သမ်ႉပဵၼ်ၽူႈၶဵၼ်ၼႃႇ တင်းၶႄႇပဵၼ်ၽူႈၶဵၼ် တင်းၵဝ်းလီၼိူဝ် တွၼ်ႈတႃႇၵျပၢၼ်ႇ တီႈမၼ်းၵိုမ်းၸိုင်ႈမိူင်းၶွင်မၼ်းၼၼ်ႉၼႆႉ မၼ်းၵေႃႈၵႃႈတေလႆႈလႅၼ်ႈႁႃငိုၼ်းႁႃၶမ်း ႁႃၶဝ်ႈႁႃၼမ်ႉၼႃႇ ၵႂႃႇၶၢႆ ယဝ်ႉၵေႃႈသိုဝ်ႉၵွင်ႈဢမေႇရိၵၢၼ်ႇ။ တႄႇဝႃႈ ပေႃးဝႃႈမိူင်းလႂ်သိုဝ်ႉၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈဢမေႇရိၵၢၼ်ႇၼၼ်ႉ မိူင်းၼၼ်ႉတိုၼ်းတေဢမ်ႇလႆႈပဵၼ်ၽူႈၶဵၼ်ဢမေႇရိၵၢၼ်ႇ။ မိူင်းတီႈဢၼ်ဢမေႇရိၵၢၼ်ႇၶၢႆၶိူင်ႈၵွင်ႈၵၢင်ႇပၼ်ၼၼ်ႉၼႆႉ မိူင်းၸိူဝ်းၼၼ်ႉ တေဢမ်ႇလႆႈယွၼ်းပဵၼ် တေလႆႈမီးၶေႃႈတူၵ်းလူင်းတင်းဢမေႇရိၵၢၼ်ႇၵမ်းလဵဝ်ဝႃႈ တေဢမ်ႇလႆႈပဵၼ် တေဢမ်ႇလႆႈႁၵ်းလင်ဢမေႇရိၵၢၼ်ႇ တေဢမ်ႇလႆႈပဵၼ်ၽေး တေဢမ်ႇလႆႈပဵၼ်ၽူႈၶဵၼ်ဢမေႇရိၵၢၼ်ႇ ဝၼ်းတၢင်းၼႃႈၼႆႉ မၼ်းမီးၶေႃႈတူၵ်းလူင်းၵၼ်ဝႆႉၸိူင်ႉၼႆၵမ်းလဵဝ်ၼႃႇ။ တႄႇဝႃႈ မိူင်းလႂ်တီႈႁဵတ်းၵေႃႉဢမေႇရိၵၢၼ်ႇၼၼ်ႉၼႆႉ သိုဝ်ႉၶိူင်ႈၵွင်ႈၵၢင်ႇဢမေႇရိၵၢၼ်ႇလႆႈ။ ၵမ်းၼႆႉ မိူင်းလႂ်တီႈဢမေႇရိၵၢၼ်ႇၼၼ်ႉ ပေႃးဝႆႉဝၢင်းၸႂ်တႄႉတႄႉ ဢမေႇရိၵၢၼ်ႇၵေႃႈဢမ်ႇယွမ်းၶၢႆပၼ်ၶႃႈၼႃႇ။ မၼ်းတေပဵၼ်ၸိူင်ႉၼၼ်။ ၵမ်းၼႆႉ ပေႃးဢမ်ႇလႆႈ မိူင်းလႂ်တီႈမၼ်းလႆႈတၢင်းၸွႆႈထႅမ်တီႈဢမေႇရိၵၢၼ်ႇၼႃႇ မၼ်းတေၵႂႃႇတၢင်းၽႂ်လႃႇၼႆ ၼႄႈၼွၼ်းဢႃႈ မၼ်းတေလႅၼ်ႈႁႃၶႄႇ လႅၼ်ႈႁႃရတ်ႉသျႃး ၶဝ်ၸိူဝ်းၼႆႉ လႆႈၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈမႃးၵေႃႈ ၵူၺ်းၵႃႈ ပေႃးမႃးႁႅင်းမၼ်း တၢင်းၵတ်ႉ တၢင်းၵျႃႉ တၢင်းၶႅၼ်ႇ ၶိူင်ႈလၢၵ်ႈၼၢၵ်ႈၼၼ်ႉၼႆႉ မၼ်းပဵင်းဢမေႇရိၵၢၼ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူင်းၸိူဝ်းၼၼ်ႉၵေႃႈ ပိူဝ်ႈၵႂႃႇသိုဝ်ႉၶႄႇၵေႃႈ သမ်ႉၵူဝ်ဢမ်ႇလႆႈတင်းဢမေႇရိၵၢၼ်ႇၼႆႉ ဢမ်ႇယွမ်းသိုဝ်ႉၶႄႇ ၵႂႃႇသိုဝ်ႉဢမေႇရိၵၢၼ်ႇ ၵေႃႈပဵၼ်ဢူၺ်းလီဢမေႇရိၵၢၼ်ႇ။ ၵမ်းၼႆႉ မႃးတူၺ်းထႅင်ႈ မိူင်းဢၼ်တီႈဢမေႇရိၵၢၼ်ႇၼႆႉ ၶတ်းၸႂ်ၶႂ်ႈၶဝ်ႈႁႃၼႃႇၼႆႉ ၼႂ်းဢႃႇသီႇယၢၼ်ႇႁဝ်းၶႃႈၼႃႇ ၼႂ်းဢႃႇသီႇယၢၼ်ႇႁဝ်းၼႆႉ မၼ်းတေမီးယူႇသွင်မိူင်းၵူၺ်း သွင်မိူင်း သၢမ်မိူင်း ပႃးထႆး ဢၼ်ဢမေႇရိၵၢၼ်ႇၶႂ်ႈၶဝ်ႈႁႃၵၼ်ၼေႃႈ။ သီႇမိူင်း သီႇမိူင်းၼႆႉ လၢႆလၢႆၼႆႉ ၼိုင်ႈၼႆႉ သိင်ႇၵႃႇပူဝ်ႇ ၼႄႈၼွၼ်းၼေႃႈၼႃႇ။ သိင်ႇၵႃႇပူဝ်ႇၼၼ်ႉ ပဵၼ်မိူင်းလဵၵ်ႉလဵၵ်ႉၼႆႉ ပေႃးဢမ်ႇပိုင်ႈဢမေႇရိၵၢၼ်ႇၼႆႉ မၼ်းယူႇလႆႈၼႃႇ။ ၵူၺ်းၵႃႈ သိင်ႇၵႃႇပူဝ်ႇၼႆႉ ပဵၼ်မိူင်းဢၼ်လဵၵ်ႉလဵၵ်ႉ ၵူၺ်းၵႃႈ ပဵၼ်မိူင်းဢၼ်ႁပ်ႉဢဝ်ငိုၼ်းၵူႈမိူင်းမိူင်း မႃးလူင်းတိုၼ်းလၢင်းၼႂ်းမၼ်းၼႃႇ။ မိူင်းသိင်ႇၵႃႇပူဝ်ႇၼႆႉ ယူႇလူၺ်ႈလွင်ႈ ယူႇလွတ်ႈလူၺ်ႈလွင်ႈပိင်ႇၺႃႇ ယူႇလူၺ်ႈလွင်ႈပၢႆးမၢၵ်ႈမီးၶွင်ၶဝ်ၼႃႇ။ မိူင်းၶဝ်ၼႆႉ ပဵၼ်မိူင်းလဵၵ်ႉလဵၵ်ႉ။ ၵမ်းၼႆႉ ၶႄႇၵေႃႈ မၼ်းပဵၼ်ၽူႈၶဵၼ်မၼ်းၼႃႇ တွၼ်ႈတႃႇသိင်ႇၵႃႇပူဝ်ႇၼႃႇ။ ဢမေႇရိၵၢၼ်ႇၵေႃႈ ပဵၼ်ၽူႈၶဵၼ်မၼ်း။ ၵူၺ်းၵႃႈ မၼ်းၸမ်ၸႂ်တီႈသုတ်းတႄႉ မၼ်းၸမ်ၸႂ်ဢမေႇရိၵၢၼ်ႇ လိူဝ်ပိူၼ်ႈယူႇယဝ်ႉၼႃႇ။ ယွၼ်ႉပိူဝ်ႈ ၶိူင်ႈၵွင်ႈၵၢင်ႇမၼ်း လုၵ်ႉတၢင်းပုၼ်ႉမႃးၵမ်ႈၼမ်။ ၵမ်းၼႆႉ မႃးထႅင်ႈ ဢၼ်ဢမေႇရိၵၢၼ်ႇၶႂ်ႈၶဝ်ႈမႃးၼႆႉ မႃးတီႈဝႅတ်ႉၼၢမ်းၼႃႇ။ ၶႂ်ႈမႃးၸူးဝႅတ်ႉၼၢမ်း ယွၼ်ႉပိူဝ်ႈသင် ဝႅတ်ႉၼၢမ်းလႄႈ ရတ်ႉသျႃးၼႆႉၵေႃႈ ပဵၼ်ဢူၺ်းလီၵၼ်။ ၵမ်းၼႆႉ ၶႄႇၼႆႉ ၶႄႇလႄႈဝႅတ်ႉၼၢမ်းၼႆႉ မိူဝ်ႈတၢင်းၶဝ်ၵေႃႈ ပဵၼ်ဢူၺ်းလီၵၼ် ဝၢႆးလင်မႃးၼႆႉ ႁၢင်ႇၵၼ်ၼေႃႈ။ ယွၼ်ႉပိူဝ်ႈ ၶဝ်ႁိမ်ၵၼ်ပၢင်ႇလၢႆႇၼေႃႈ၊ ၶဝ်ႁိမ်ပၢင်ႇလၢႆႇ ဝႅတ်ႉၼၢမ်းလႄႈၶႄႇၼၼ်ႉ ၶဝ်ၸပ်းၵၼ် ၶဝ်ႁိမ်ပၢင်ႇလၢႆႇတီႈၼၼ်ႈ။ ၵမ်းၼႆႉ ၼင်ႇႁိုဝ်ဝႅတ်ႉၼၢမ်းမၼ်းတေယူႇလွတ်ႈလႆႈၼႆႉ တေမီးဢဵၼ်ႁႅင်းလူင်ၼၼ်ႉၼႆႉ ဝႅတ်ႉၼၢမ်းၼၼ်ႉ မၼ်းပဵၼ်မိူင်းတီႈဢၼ်မီးႁႅင်းသိုၵ်းယႂ်ႇၼႃႇ ၼႂ်းဢႃႇသီႇယၢၼ်ႇႁဝ်းၶႃႈၼႆႉ ႁႅင်းသိုၵ်းၼပ်ႉလၢၼ်ႉၼႆႉ လႆႈဝႃႈမၼ်းယႂ်ႇလိူဝ်ပိူၼ်ႈၶႃႈယဝ်ႉၼေႃႈ ၼႂ်းဢႃႇသီႇယၢၼ်ႇႁဝ်းၶႃႈ 10 မိူင်းၼႆႉၶႃႈၼႃႇ။ ဝႅတ်ႉၼၢမ်းၼႆႉ ပေႃးႁႅင်းသိုၵ်းဝႃႈၼႆ ၼႂ်းဢႃႇသီႇယၢၼ်ႇၼႆႉ မၼ်းယႂ်ႇလိူဝ်ပိူၼ်ႈၼေႃႈ။ ႁႅင်းသိုၵ်းမၼ်းမီးၼပ်ႉလၢၼ်ႉမၼ်း။ ၵမ်းၼႆႉ ဝႅတ်ႉၼၢမ်းၼႆႉ မၼ်းပဵၼ်မိူင်းဢၼ်တီႈမိူင်းၼိူဝ်ႉႁွမ် ယွၼ်ႉပိူဝ်ႈသင်ၼႆ မၼ်းဝႆႉၽူႈၶဵၼ်သေမိူင်းၼႃႇ။ ယဝ်ႉၵေႃႈ ဢူၺ်းလီဢၼ်ဝႃႈၼၼ်ႉၵေႃႈ မၼ်းဝႆႉယူႇသေတႃႉၵေႃႈ မၼ်းဢဝ်မႃးႁူမ်ႇငမ်းၼိူဝ်မၼ်း။ မိူၼ်ၸိူင်ႉၼင်ႇၶႄႇၼႆႉ မိူဝ်ႈတၢင်းၶႄႇၼႆႉ ၶဝ်ႈမိူင်းၼႂ်းဝႅတ်ႉၼၢမ်းၼႆႉ မိူဝ်းႁူမ်ႇငမ်းၼိူဝ်ဝႅတ်ႉၼၢမ်းၼႃႇ။ မိူဝ်ႈဝႅတ်ႉၼၢမ်းၶဝ်ပႆႇပေႉတူဝ်ၼၼ်ႉ မိူဝ်းႁူမ်ႇငမ်းၼိူဝ်ဝႅတ်ႉၼၢမ်း လိၵ်ႈၵေႃႈႁႂ်ႈၸႂ်ႉလိၵ်ႈၶႄႇ ၵူၼ်းၶဝ်ၵေႃႈ ၵႂၢင်ႈဢဝ်ၵူၼ်းၶႄႇၼႆႉ ပွႆႇသႂ်ႇ ပွႆႇသႂ်ႇ ၵမ်းလိုၼ်းမႃး ဝႅတ်ႉၼၢမ်းၼႆႉ ဢမ်ႇပေႃးၸႂ် လိုပ်ႈပႅတ်ႈၶႄႇၼႃႇ ပူတ်းပႅတ်ႈပၢႆႉလိၵ်ႈၶႄႇ ဢၼ်တင်ႈဝႆႉၸွမ်းသႅင်ႇၸွမ်းလၢၼ်ႉၸိူဝ်းၼၼ်ႉ ၸွမ်းၽင်ႇတႃႈၽင်ႇတၢင်းၸိူဝ်းၼၼ်ႉ ဝႅတ်ႉၼၢမ်းၼႆႉ ပူတ်းပႅတ်ႈမူတ်းၶႃႈၼႃႇ။ ပူတ်းပႅတ်ႈမူတ်း ဢမ်ႇၵႃး လိုပ်ႈပႅတ်ႈၵူၼ်းၶႄႇ ဢၼ်မိူဝ်းၵႃႉမိူဝ်းၶၢႆၼႂ်းမိူင်းဝႅတ်ႉၼၢမ်းၼၼ်ႉ။ ၵႂႃႇၸႂ်ဢဝ်ရတ်ႉသျႃးၶဝ်ႈမႃး ၵမ်းဝၼ်းမိူဝ်ႈၼႆႉ ၵႂႃႇၸႂ်ဢဝ်ဢမေႇရိၵၢၼ်ႇၶဝ်ႈမႃးထႅင်ႈၼႆ ဢၼ်ၼႆႉ လွၵ်းလၢႆးလဵၼ်ႈၶွင်ဝႅတ်ႉၼၢမ်းၼေႃႈ။ ၶဝ်ႁၵ်ႉၵူၼ်းမိူင်းၶွင်ၶဝ် ၶဝ်ႁၵ်ႉဝၢၼ်ႈမိူင်းၶွင်ၶဝ် ဢမ်ႇၶႂ်ႈၵူၼ်းမိူင်းၶဝ်ၼၼ်ႉ ၺႃးၽေးပၢင်တိုၵ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သိုၵ်းမိူင်းႁူမ်ႈတုမ်တူဝ်ၼႆႉ ဢမ်ႇၸႂ်ႈၸိူင်ႉၼၼ်ၶႃႈၼႆႉ။ ၸင်ႇဝႃႈ ဢဝ်တီႈၶႃႈ ဢဝ်တၢင်ႇမိူင်းမႃးတႅၵ်ႈၼိူင်းၼႂ်းမိူင်းႁဝ်းၶႃႈၼၼ်ႉၼႆႉ ႁဝ်းဝႃႈလၢတ်ႈလွင်ႈၼွၵ်ႈမိူင်းႁဝ်းၶႃႈ ၶိုၼ်းမႃးတႅၵ်ႈၶိုၼ်းၼႂ်းမိူင်းၶႃႈ။ မိူင်းႁူမ်ႈတုမ်တူဝ်ၶႃႈၼႆႉ ပၢႆးဝူၼ်ႉၸၢဝ်းၶိူဝ်းမၢၼ်ႈၵေႃႈ ဢမ်ႇမီးပၢႆးဝူၼ်ႉဢၼ်တေဝႃႈ ဢဝ်မိူင်းၼႆႉမႃးၶၢၼ်ႉဢမ်းၼၢတ်ႈတေႃႇမိူင်းၼႆႉ ဝႃႈၼႆ ပၢႆးဝူၼ်ႉမၢၼ်ႈၵေႃႈ ဢမ်ႇမီးတီႈၼႆႈၼႃႇ။ ၵမ်းၼႆႉၶႃႈ မိူင်းလႂ်လႅပ်ႈၸွႆႈႁႂ်ႈ ၽၢႆႇၸဝ်ႈဢႃႇၼႃႇၶဝ် မီးဢႃႇၼႃႇ မီးသိုၵ်း မီးဢႃႇၼႃႇမၼ်ႈၵိုမ်းၼၼ်ႉၼႆ ႁဵတ်းၵေႃႉလႂ်ၵူႈမိူင်း ယွမ်းၵူမ်ႈႁူဝ်တေႃႇၵူႈမိူင်းလႄႈ ဢမ်ႇဢဝ်မိူင်းလႂ်မိူင်းၼိုင်ႈ မႃးၶၢၼ်ႉဢမ်းၼၢတ်ႈတေႃႇၵၼ်လႄႈ ၵမ်းလိုၼ်းမႃး ပိူၼ်ႈမႃးၵေႃႈ ပိူၼ်ႈမႃးဢဝ်ၵႂႃႇ။ ပေႃးႁဝ်းဢမ်ႇႁဵတ်းၼင်ႇၸွမ်းမၼ်း ပိူၼ်ႈၶႂ်ႈပဵၼ်ၵေႃႈ ပိူၼ်ႈပၼ်ႁႅင်းထႅင်ႈၽၢႆႇထႅင်ႈၸုမ်း ႁႂ်ႈၶိုၼ်းလုၵ်ႉမၢင်ႁဝ်းၼႆႉ သူၼ်းၽႆးပၼ်ႁဝ်းဝႆႉမၢင်ၵၼ်ၶႃႈၼႃႇ။ ယွၼ်ႉပိူဝ်ႈၵူၼ်းၼႂ်းမိူင်းႁူမ်ႈတုမ်တူဝ်ၶႃႈၼႆႉ လွၵ်းလၢႆးလဵၼ်ႈၵၢၼ်မိူင်းၼၼ်ႉ မၼ်းဢဝ်ၶိူဝ်းၽၢႆႇၶိူဝ်းမၼ်းပဵၼ်တီႈတင်ႈ ဢဝ်ဢႃႇၼႃႇၽူႈၼမ်းၵဝ်ၽူႈၼမ်းမႂ်းပဵၼ်တီႈတင်ႈ ဢမ်ႇလႆႈတူၺ်းႁၼ်ဝႃႈ ၵူၼ်းမိူင်းႁဝ်းၼႆႉ တေလူတ်းဢေႇလူင်းဢႃႈ၊ ႁူဝ်ၼပ်ႉၵူၼ်းမိူင်းႁဝ်းၼႆႉ တေဢေႇလူင်းဢႃႈ၊ ႁႅင်းၵၢၼ်ႁႅင်းငၢၼ်းႁဝ်းၼႆႉ တေယွမ်းလူင်းဢႃႈ၊ ၼေႃႇတႅၼ်းၶိူဝ်းႁဝ်းၼႆႉ တေဢူၼ်ႈဢွၼ်ႇ ယွၼ်ႉဝႃႈၼၼ် ၶဝ်ဢမ်ႇလႆႈဝူၼ်ႉႁၼ်သုၼ်ႇၼႆႉၼႃႇ။ ယွၼ်ႉပိူဝ်ႈၶဝ်ဢမ်ႇလႆႈဝူၼ်ႉႁၼ်သုၼ်ႇၼႆႉလႄႈ ၽႂ်ၶႂ်ႈပဵၼ်သင်ပဵၼ် ဢမ်ႇဝႃႈတေယူႇၼႂ်းၵျွင်းမုၼ်ၸဝ်ႈ ဢမ်ႇဝႃႈတေယူႇၼႂ်းႁူင်းႁဵၼ်း မၢၵ်ႇလူင်ၼႆႉ ႁၢႆဝႆႉတႄႉတႄႉ၊ ၽႂ်ဢမ်ႇယူႇလႆႈၵေႃႈပၢႆႈၵူၺ်းၼႃႇ၊ ၽႂ်ဢမ်ႇတၢႆၵေႃႈလွတ်ႈၵူၺ်းၼႆႉ မီးသွင်မဵဝ်းၼႆၵူၺ်းၼႃႇ။ ၽႂ်ဢမ်ႇယူႇလႆႈၵေႃႈပၢႆႈ ၽႂ်ဢမ်ႇတၢႆၵေႃႈလွတ်ႈၵူၺ်း။ ဢၼ်မၢၼ်ႈႁဵတ်းလႄႈ ၵူႈၸုမ်းၸုမ်းႁဵတ်း ၼႂ်းမိူင်းႁူမ်ႈတုမ်တူဝ်ၶႃႈၼႆႉ ၸင်ႇဝႃႈ ၵၢၼ်မိူင်းႁဝ်းၼႆႉ ဢမ်ႇလႆႈဢဝ်ၵူၼ်းမိူင်းပဵၼ်တီႈတင်ႈ၊ ဢဝ်ၵူၼ်းမိူင်းႁဝ်းၼႆႉ ပဵၼ်ပဝ်ႉမၢႆၵၢၼ်ၸၢမ်းမၢႆမႅၼ်ႈၵၼ်လဵၼ်ႈၵူၺ်းၼႃႇ။ ပေႃးဝႃႈတိုၵ်းၵၼ်မႃးၼႆ ပေႃးၸုမ်းလဵၵ်ႉၵေႃႈ ၵၢၼ်ၶဝ်ႈယူႇၼႂ်းဝၢၼ်ႈၼႃႇ၊ ၵမ်းၼႆႉ ၸုမ်းယႂ်ႇၵေႃႈ တႃႇပႃး ၽႂ်မီးၼႂ်းဝၢၼ်ႈၵေႃႈမၢင်ဢႃႈ။ ၵမ်းၼႆႉ ၸုမ်းယႂ်ႇၼၼ်ႉ ပေႃးဢမ်ႇပေႉလႆႈၸုမ်းလဵၵ်ႉ မၼ်းၵေႃႈ ၵေႃႉၶဝ်ႈယူႇၼႂ်းဝၢၼ်ႈ၊ ၸုမ်းလဵၵ်ႉၵေႃႈ မၢင်ပႃးထႅင်ႈ။ ဢၼ်ၼၼ်ႉ မၼ်းပဵၼ်လွၵ်းလၢႆး ၽဵဝ်ႈမူၺ်ႉၸိူဝ်ႉၶိူဝ်းဝၢၼ်ႈမိူင်းၸဝ်ႈၵဝ်ႇ ဢၼ်ၵူၼ်းမိူင်းႁူမ်ႈတုမ်တူဝ်ၶႃႈႁဵတ်း၊ ဢမ်ႇဝႃႈၸၢဝ်းၶိူဝ်းမၢၼ်ႈ တေႃႇပေႃးထိုင်ၸၢဝ်းၶိူဝ်းတႆးၼႃႇ ၵူႈၶိူဝ်းၶိူဝ်း 135 ၸၢဝ်းၶိူဝ်း ဢၼ်မီးတပ်ႉသိုၵ်းၵဝ် တပ်ႉသိုၵ်းမႂ်း ၸုမ်းၵဝ်ၶိူဝ်းမၼ်းယူႇၼၼ်ႉၼႆႉ မၼ်းဢဝ်ၵူၼ်းမိူင်းၼႆႉ ပဵၼ်တီႈၸၢမ်းမၢႆမႅၼ်ႈလဵၼ်ႈၵူၺ်း။ ပေႃးဝႃႈ ၵဝ်မီးႁႅင်းသိုၵ်းၼမ် ၵဝ်ၵုမ်းၵမ်ၵူၼ်းမိူင်းလႆႈၼမ်ၵေႃႈ ပွင်ႇဝႃႈ ၵူၼ်းမိူင်းၸိူဝ်းဢၼ်ၵိုတ်းယူႇၼႂ်းပိုၼ်ႉတီႈ တီႈၵဝ်ၵုမ်းၵမ်ၼၼ်ႉ တေမႃးထၢပ်ႈထႅမ်ပၼ် ပႃႇရမီႇၼေႃႈ ဢႃႇၼႃႇပႃႇဝႃႇၼႃႇ။ ပေႃးဝႃႈမီးပႃႇရမီႇ ပေႃးမီးဢႃႇၼႃႇပႃႇဝႃႇၼႆၵေႃႈ ပွင်ႇဝႃႈ ပဵၼ်ၶုၼ်ဢွၼ်ႇၼႂ်းဢွၵ်းလွၵ်းတိၼ်ၵႂၢႆးၵူၺ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ပေႃးႁဝ်းၶႃႈမႃးတူၺ်း လွၵ်းလၢႆးႁဵတ်းသၢင်ႈၶွင်ၵူႈၶိူဝ်းၶိူဝ်း ၼႂ်းမိူင်းႁူမ်ႈတုမ်တူဝ်ၶႃႈ ထီႉၼိုင်ႈၼႆႉ ႁဝ်းမႃးတူၺ်း ၸၢဝ်းၶိူဝ်းမၢၼ်ႈ။ ၸၢဝ်းၶိူဝ်းမၢၼ်ႈၼႆႉၼႆႉ